ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 9 လိူၼ်ဢေႇပရႄႇ ပီ 2025၊ လိူၼ် 5 ၶိုၼ်ႈမႃး ဝႃႈလႆႈယူႇ 12 ၶမ်ႈ ၼႂ်းၶမ်ႈၶိုၼ်းၼႆႉ ဝၼ်းထူၼ်ႈ 9 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ႇယွတ်ႈထမ်း ဢၼတ်ႉတၼႆႉ ပွၵ်ႈၵမ်းထူၼ်ႈ 3 တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်ၶၢဝ်းယၢမ်း ပၢႆးၶမ်ႈ 6 မူင်း တေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ႁဝ်းတေလႆႈဢွၼ်ၵၼ် သၢင်ႈတိုဝ်းၵမ် လွၵ်းလၢႆး ဢၼတ်ႉတဝိပတ်ႉသၼႃႇ။ ၵွပ်ႈပိူဝ်ႈၼၼ်ၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ယဝ်ႉၵေႃႈ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ၼႆ ယၢၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈ ပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ႁိုဝ် ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းဢမ်ႇပဵၼ်ၶွင်ႁဝ်းၼၼ်ႉၼႃႇ ဢၼတ်ႉတ။ ပေႃးဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဢၼ်မီးပိူၼ်ႈၼႆႉၵေႃႈ ပိူဝ်ႈဢတ်ႉတ။ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဢၼ်ဝူၼ်ႉလွင်ႈၶဝ်ၼၼ်ႉ ပဵၼ်ဢတ်ႉတ။ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်းၼၼ်ႉ၊ ဢၼ်ဝူၼ်ႉလွင်ႈႁဝ်းၼၼ်ႉ ပဵၼ်ဢတ်ႉတၼၼ်ႉၵေႃႈ ဢၼ်မႃးဝူၼ်ႉလွင်ႈၵဝ်ၼႆႉ ႁူဝ်ၵဝ် ၶႃၵဝ် မိုဝ်းၵဝ်ၵေႃႈ ပဵၼ်ဢတ်ႉတ။ ၵွပ်ႈပိူဝ်ႈၼၼ် မၼ်းဝူၼ်ႉမႃးလၢႆသၢမ်သႅၼ်ပိူင်ၼႆၵေႃႈ ႁႂ်ႈႁဝ်းမေႃၽႃႈဝၢင်းဝႃႈ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈၶွင်ၵဝ်ၼႆႉ။ ၼႆႉ ႁႂ်ႈတႅပ်းတတ်းဝၢင်းဝႆႉတီႈဢၼ်ၸႂ်ႁူႉၼၼ်ႉ။ ၵူၺ်းၵႃႈ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁူႉ ဢမ်ႇပႆႇပွင်ႇၸႅင်ႈလႅင်းၸႂ် လိူဝ်ဢၼတ်ႉတလီငၢမ်းတူဝ်ၼၼ်ႉၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၸွင်ႇႁဝ်းဢုပ်ႉပိူင်ႇလႆႈယူႇႁႃႉ တူဝ်ႁဝ်းဢၼ်ဝႃႈၼၼ်ႉ။ ၸွင်ႇဝႃႈမၼ်းႁၼ်ငၢႆႈ ႁၼ်ဝႆး ႁၼ်ၽႆးၼၼ်ႉၼၼ်ႉ တေႃႈဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ လူမ်းထူၺ်ႈၸႂ်ၼႆႉၵူၺ်း ၶဝ်ႈယဝ်ႉယႃႇပေႁႂ်ႈဢွၵ်ႇၵေႃႈဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလူးၼႆၵေႃႈဢမ်ႇဝႃႈလႆႈ၊ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈဢမ်ႇဝႃႈလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလူးၼႆၵေႃႈဢမ်ႇဝႃႈလႆႈ။ ၸွင်ႇဝႃႈပေႃးမိူဝ်ႈလႂ်လႄႈ မၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၼႆၵေႃႈတၢႆဢႃႈ၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၼႆၵေႃႈတၢႆဢႃႈ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆဢႃႈ။ လိူဝ်သေၵိူတ်ႇတၢႆၼႆႉ မၼ်းဢမ်ႇမီးဢၼ်လႂ်ၼႆ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းဢမ်ႇၸႂ်ႈၶွင်ႁဝ်းၼႆ။ ပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ မၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ၵေႃႈၼႆ သွင်မႃးၼႆႉ ယူႇၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈၵမ်း ပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ ႁဝ်းၸင်ႇတေဢမ်ႇထိင်းမၼ်းလႆႈ။ ပေႃးမၼ်းပဵၼ်ၸႂ်ၶွင်ႁဝ်းတႄႉၼႆ ႁဝ်းလူဝ်ႇထိင်းမၼ်းလႆႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းဢမ်ႇၸႂ်ႈၶွင်ႁဝ်း ၸင်ႇဝႃႈ မၼ်းပဵၼ်ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သၢမ်မႃးၼႆ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ ပဵၼ်ႁိုဝ်ၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ တုၵ်ႉၶ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းၼႆၵေႃႈ လီလူႇလူႇ ၸႃႉလူႇလူႇ။ ပေႃးဢဝ်ၼႂ်းထမ်ႇမတႃႇၶွင်လူၵ်ႈလေႃးၵဝႃႈၼၼ်ႉၼႆၵေႃႈ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းသမ်ႉၵူဝ်ဢၼ်တုၵ်ႉၶ။ ပေႃးဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၼႅတ်ႈၵူဝ်၊ သုၶမၼ်းပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်း၊ ဢုပဵၵ်ႉၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈၼင်ႇၵဝ်ႇ၊ ယႃႇပေၵူဝ်မၼ်း ၵမ်းပေႃးယဝ်ႉ မၼ်းတေႁၢႆဢႃႈ။ သုၶၼၼ်ႉၼႆၵေႃႈ မၼ်းယူႇထႃႇဝရ မၼ်ႈၶိုၼ်းလႆႈၼင်ႇၵဝ်ႇ၊ ၵမ်းပေႃးယဝ်ႉၵေႃႈ မၼ်းတေႁၢႆဢႃႈ။ ၵွပ်ႈပိူဝ်ႈၼၼ်ၼႃႇ တုၵ်ႉၵေႃႈ ယႃႇပေၶီ၊ လီၵေႃႈ ယႃႇပေၼႅတ်ႈၸူမ်းသိူဝ်းတိူဝ်ႉတူၺ်းၵႂႃႇ ႁႂ်ႈမၼ်းသုတ်းသုတ်းၼႃႇ။ ၽိုၵ်းႁဵၼ်းႁူႉယူႇၸွမ်းတုၵ်ႉၶၼၼ်ႉလႄႈ ႁဝ်းတေယူႇၸွမ်းမၼ်းလႆႈၼၼ်ႉ။ ၵွပ်ႈပိူဝ်ႈပၢႆႈၸိူဝ်းၵေႃႈ ဢမ်ႇပူၼ်ႉလႆႈတုၵ်ႉၶၼႃႇ။ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်း။ ပၢႆႈဢမ်ႇပူၼ်ႉလႆႈၼႆ သမ်ႉတေလႆႈႁဵတ်းႁိုဝ်လႃႇ၊ တေလႆႈႁဵၼ်းႁူႉလႆႈယူႇၸွမ်းမၼ်း။ ပေႃးႁဝ်းႁဵၼ်းႁူႉယူႇၸွမ်းမၼ်းယဝ်ႉၼႆလႄႈ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်းၼႃႇ၊ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းဢမ်ႇတိတ်းၵၼ်။ ၼႆႉ ႁဝ်းလူဝ်ႇႁဵၼ်းႁူႉယူႇၸွမ်းၸိူင်ႉၼၼ်။ ၼႆႉၸင်ႇတေႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၼႆ။ ၵွပ်ႈပိူဝ်ႈၼၼ်ၼႆလႄႈ လၢႆးႁဵတ်း လၢႆးၸၢင်ႈ လၢႆးတိုဝ်း လၢႆးၵမ်ႁဝ်းၼႆႉ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၼႆႉ ဢၼ်မၼ်းတိတ်းၸပ်းၵပ်းမတ်ႉႁဝ်းဝႆႉၼၼ်ႉ ႁႄႉႁပ်ႉတပ်ႉႁဝ်းဝႆႉၼႆႉ ပဵၼ်ဢတ်ႉတ။ ပွင်ႇဝႃႈ ဢတ်ႉတၼၼ်ႉ မၼ်းပဵၼ်ဢၵျွင်းတုၵ်ႉၶ၊ ဢၼတ်ႉတၼႆႉ သမ်ႉပဵၼ်ဢၵျွင်းသုၶ။ ၼႆႉႁႂ်ႈႁဝ်းႁူႉတီႈပွင်ႇမၼ်းၼႃႇ။ တီႈဢၼ်ႁဝ်းဝူၼ်ႉယူႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ယူႇ၊ တီႈဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇယူႇ၊ တီႈဢၼ်ႁဝ်းၶႂ်ႈယၢၵ်ႇၶႂ်ႈပဵၼ်ၶႂ်ႈမီးယူႇၼၼ်ႉ ၸိူဝ်းၼႆႉ မၼ်းပဵၼ်လွင်ႈတၢင်းဢတ်ႉတ ႁဵတ်းႁၢင်ႈသၢင်ႈပွင်သဵင်ႈသဵင်ႈ။ ပေႃးႁဝ်းမေႃပွႆႇၽႃႈဝၢင်းပႅၼ် လွင်ႈတၢင်းဢၼ်ၸႂ်တိတ်းၸႂ်ၸပ်းၸႂ်ပႅၼ်ႇ ၸႂ်ၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႆၵေႃႈ မၼ်းပဵၼ်ဢၼတ်ႉတၵႂႃႇလၢႆးလဵဝ်။ ပေႃးဢဝ်လၢႆးၸၢင်ႈတိုဝ်းၵမ်မၼ်းဝႃႈတႄႉတႄႉၼႆၵေႃႈ ပေႃးႁဝ်းႁူႉႁၼ်သၽေႃးဢၼတ်ႉတယဝ်ႉၼႆၵေႃႈ ဢတ်ႉတၼႆႉ မၼ်းတေတူၵ်းပႅတ်ႈ။ ၵွပ်ႈပိူဝ်ႈဢတ်ႉတၼႆႉ မၼ်းပဵၼ်ဢၵျွင်းၶွင်တုၵ်ႉၶ ပိူၼ်ႈႁွင်ႉတူဝ်သမုတယသဵတ်ႈၸႃႇၼၼ်ႉ။ ပေႃးမႃးယေႃးတႄႉၵေႃႈ မၼ်းပဵၼ်ဢတ်ႉတၼၼ်ႉၼႃႇ ပဵၼ်ၵဝ်ၼၼ်ႉၵမ်းလဵဝ်ဢႃႉ။ ၼႂ်းႁူဝ်ပူဝ်ႇၵိလေႇသႃႇလူင်ၼၼ်ႉ မၼ်းပဵၼ်ဢတ်ႉတတိတ်ႉထိ၊ သွင်မႃးၵေႃႈ ပဵၼ်ဝိၸိၵိတ်ႉသႃႇ။ သွင်တူဝ်ၼႆႉ မၼ်းငၢမ်ႇၵၼ်ဝႆႉယူႇ။ ပေႃးဢတ်ႉတတူၵ်းၵေႃႈ ဝိၸိၵိတ်ႉသႃႇၼႆႉၵေႃႈၶၢတ်ႇဢႃႉ မၼ်းၶၢတ်ႇၸွမ်းၵၼ်ဢႃႉ။ ၵွပ်ႈပိူဝ်ႈၼၼ် ပိူင်လူင်မၼ်းၼၼ်ႉ ၼင်ႇႁိုဝ်လႄႈ ၸႂ်ၵိလေႇသႃႇ တီႈမၼ်းမီးဝႆႉၼႂ်းတူဝ်ၼႂ်းၸႂ်ႁဝ်း၊ လေႃးၽ တီႈမၼ်းမီးဝႆႉၼႂ်းတူဝ်ၼႂ်းၸႂ်ႁဝ်း၊ တေႃးသ တီႈမၼ်းမီးဝႆႉၼႂ်းတူဝ်ၼႂ်းၸႂ်ႁဝ်း၊ မႃႇၼ တိတ်ႉထိ တီႈမၼ်းမီးဝႆႉၼႂ်းတူဝ်ၼႂ်းၸႂ်ႁဝ်း ၸိူဝ်းၼႆႉ မၼ်းမီးၼႃႇ သလိၵ်ႈၶွင်ၵူၼ်းႁဝ်းၼၼ်ႉ မၢင်ၵေႃႉပဵၼ်လေႃးၽသလိၵ်ႈ၊ မၢင်ၵေႃႉပဵၼ်တေႃးသသလိၵ်ႈ၊ မၢင်ၵေႃႉပဵၼ်မေႃးႁသလိၵ်ႈ၊ မၢင်ၵေႃႉပဵၼ်မႃႇၼသလိၵ်ႈ၊ မၢင်ၵေႃႉပဵၼ်ရႃႇၶသလိၵ်ႈ ၸိူဝ်းၼႆႉ။ သမ်ႉတေလႆႈၵႄႈလိတ်ႈၸိူင်ႉႁိုဝ် ၼႂ်းဢၵျၢင်ႉဢၸိၼ်ႉၶွင်ႁဝ်း တီႈမၼ်းၵိုၵ်းၸပ်းဝႆႉႁဝ်း ပီယၢဝ်းၶၢဝ်းႁိုင်ၼၼ်ႉ လၢႆးၵႄႈလေႃးၽသလိၵ်ႈၼၼ်ႉၼႆႉ ႁဝ်းတေလႆႈမေႃပၼ်ဝႃႈ။ ဢမ်ႇၸႂ်ႈဝႃႈ ပၼ်ငိုၼ်းပၼ်ၶမ်း ပၼ်ယၢင်ႇၵေႃႈလီဢႃႉ ဢၼ်ႁဝ်းႁဵတ်းတၢင်းလီၼႆႉ ႁဝ်းလူဝ်ႇမေႃပၼ်ဝႃႈ။ ဢမ်ႇပႆႇမေႃပၼ်ပိူၼ်ႈတိူဝ်းၼႆၵေႃႈ လူဝ်ႇဢဝ်ၸႂ်ႁဝ်းပၼ်ဢွၼ်တၢင်းဝႃႈ။ မိူၼ်ႁဝ်းႁဵတ်းၵၢၼ်လီၵုသူဝ်ႇ ႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼၼ်ႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆ ပေႃးႁဝ်းၶႂ်ႈၽိုၼ်ႉၶႂ်ႈၼိုင် ၵဝ်ဢမ်ႇၽိုၼ်ႉ ၵဝ်ဢမ်ႇၼိုင်ဢႃႉ။ တၢင်းလီၵုသူဝ်ႇၵဝ် တင်းမူတ်းတင်းသဵင်ႈၼႆႉ ၵဝ်တေပၼ်ၵေႃႉၼႆႉၵေႃႉၼႆႉၵွၼ်ႇ။ ဢၼ်ႁဝ်းဢမ်ႇယၢမ်ႈပၼ်ပိူၼ်ႈၼၼ်ႉ ႁဝ်းလူဝ်ႇမေႃပၼ်ဝႃႈ။ ၼႆႉပၼ်ပရမတ်ႉ။ ပေႃးဝႃႈပၼ်တၢင်းၼွၵ်ႈၼၼ်ႉၼႆၵေႃႈ ဢၼ်ႁဝ်းၵူၼ်းပဵၼ်လေႃးၽသလိၵ်ႈၼၼ်ႉ မၼ်းၶႂ်ႈဢဝ်ၶွင်ပိူၼ်ႈဢႃႉ မၼ်းၶႂ်ႈပၼ်ပိူၼ်ႈ။ ပေႃးပဵၼ်ၼၼ် ၵဝ်တေလႆႈၽိုၵ်းမေႃပၼ်ဝႃႈ။ ပႆႇႁတ်းပၼ်တူဝ်တိူဝ်းၵေႃႈ ဢဝ်ၸႂ်ပၼ်ဢွၼ်တၢင်းဝႃႈ။ ဢဝ်သူပ်းလၢတ်ႈပၼ်ဢွၼ်တၢင်း ဢဝ်တူဝ်ပၼ်ဝႃႈ။ ၵွႆႈၽိုၵ်းႁႃလွႆးလွႆးဝႃႈ။ ပေႃးၵႄႈလူၺ်ႈလွင်ႈလေႃးၽၸရိၵ်ႈၼၼ်ႉ ပေႃးၵႄႈလူၺ်ႈလွင်ႈတေႃးသၸရိၵ်ႈၼၼ်ႉလူးၼႆ တေလႆႈႁဵတ်းႁိုဝ်ၼႆ။ ၵူၼ်းႁဝ်းၼႆႉ မၼ်းၵႆႉၸႂ်လမ် မၼ်းမီးၼႃႇ ဝႃႈသင်ဢိတ်းၼႃႇ ႁဵတ်းသင်ဢိတ်းၵေႃႈ ၸႂ်လမ် ၶီႈၸႂ်လမ်ၼႃႇ ၼၼ်ႉပိူၼ်ႈႁွင်ႉပဵၼ်တေႃးသၸရိၵ်ႈ။ ၵူၼ်းတီႈဢၼ်ပဵၼ်တေႃးသၸရိၵ်ႈၼၼ်ႉ တေလႆႈၵႄႈလိတ်ႈၸိူင်ႉႁိုဝ်ၼႆ တေလႆႈမီးမဵတ်ႉတႃႇတေႃႇ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈဝႃႈ ဢဝ်တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉၸိူဝ်းၼၼ်ႉ တေလႆႈမီးၸႂ်မဵတ်ႉတႃႇၼိူဝ်ၶဝ် မီးၸႂ်ဢီးလူၶဝ် မီးၸႂ်ၶႂ်ႈယိုၼ်ႈၶႂ်ႈပၼ်ၶဝ် တေလႆႈၽိုၵ်းပၼ်ဝႃႈ ၽိုၵ်းမီးၸႂ်မဵတ်ႉတႃႇၼိူဝ်ၶဝ်ဝႃႈ ႁႂ်ႈၶဝ် ႁႂ်ႈပိူၼ်ႈပေႃးလႆႈၵတ်းလႆႈယဵၼ် ႁႂ်ႈပိူၼ်ႈပေႃးလႆႈသၢမ်းသႃႇ ဢၼ်ၼၼ်ႉ မၼ်းတေၵႄႈတီႈလွင်ႈ တေႃးသၸရိၵ်ႈလႆႈဝႃႈ။ မေႃးႁၸရိၵ်ႈၼၼ်ႉလူးၼႆ မေႃးႁၸရိၵ်ႈၼၼ်ႉ မၼ်းတေလႆႈၽိုၵ်း တေလႆႈထွမ်ႇႁႂ်ႈၶဝ်ႈၸႂ်လီလီဢႃႈ။ ပေႃးထွမ်ႇတြႃးၵေႃႈ ပေႃးဢၢၼ်ႇလူလိၵ်ႈၼႆၵေႃႈ တေလႆႈလူလိၵ်ႈႁႂ်ႈၶဝ်ႈၸႂ်ပွင်ႇၸႂ်ဝႃႈ။ ၶိုဝ်းလႆႈမီးတၢင်းႁူႉၼၼ်ႉၼႃႇ။ ပေႃးမေႃးႁၸရိၵ်ႈၼႆႉ မၼ်းပေႃးမီးတၢင်းႁူႉ မၼ်းပေႃးမီးသိၼ်ၸိုဝ်ႈသိၼ်ၸမ် မၼ်းပေႃးမီးၺၢၼ်ႇ ပေႃးထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ ပေႃးထွမ်ႇမႃးၼႆ မိူဝ်ႈၽုၵ်ႈလိုမ်းယဝ်ႉဢႃႈ။ ပေႃးထွမ်ႇၵမ်းၵေႃႈ ၵမ်းမႃး ပေႃးလိုမ်းယဝ်ႉဢႃႈ ဢီႈသင်ပဵၼ်သင်ၵေႃႈ ဢမ်ႇႁူႉဢႃႈ။ ၼၼ်ႉပိူၼ်ႈႁွင်ႉဝႃႈပဵၼ် မေႃးႁၸရိၵ်ႈ။ ၵေႃႈၼႆ ပဵၼ်ၵူၼ်းတီႈမီးမႃႇၼၸရိၵ်ႈၼၼ်ႉၼႆႉ တေလႆႈယူတ်းယွၼ်ႇမႃႇၼၸဝ်ႈၵဝ်ႇ တေလႆႈမေႃထွမ်ႇ ယႃႇပေလၢတ်ႈဝႃႈ ၵူၼ်းတီႈမီးမႃႇၼၸရိၵ်ႈၼႆႉ ပဵၼ်ၵူၼ်းၶီႈလၢတ်ႈၶီႈဢုပ်ႇၼၼ်ႉၼႃႇ ၶီႈၽူင်ႉၼၼ်ႉၼႃႇ။ ပေႃးပဵၼ်ၼၼ် လူဝ်ႇတဵတ်ႇယဵၼ်ႁႂ်ႈထွမ်ႇပိူၼ်ႈၽွင်ႈဝႃႈ ယႃႇပေလၢတ်ႈႁင်းၵူၺ်း ယႃႇပေဢဝ်ဝႃႈတူဝ်ၸဝ်ႈၵဝ်ႇၼႆႉ ၸႂ်ႈသဵင်ႈသဵင်ႈဝႃႈ။ တႃႇတေၵႄႈလိတ်ႈလွင်ႈ မႃႇၼၸရိတ်ႈၼၼ်ႉ။ ၵေႃႈၼႆ တႃႇတေၵႄႈလိတ်ႈလွင်ႈ ရႃႇၵၸရိတ်ႈၼၼ်ႉလူးၼႆ တေလႆႈဢဝ်လွင်ႈတၢင်းဢသုၽဝႃႈ လွင်ႈတူႇ လွင်ႈၼဝ်ႈ လွင်ႈဝူၺ်ႇ လွင်ႈႁၢင်ႈ လွင်ႈၸႃႉ ၸိူဝ်းၼႆႉ တေလႆႈၵႆႉၵႆႉႁၼ်ၵူၼ်းတူႇၵူၼ်းၼဝ်ႈ တေလႆႈၵႆႉၵႆႉႁၼ်ပွၵ်ႈၵဝ်ႇ ၵႆႉၵႆႉလႆႈလၢင်ႉႁွင်ႈၼမ်ႉႁွင်ႈသူမ်ႈ ဢၼ်ဝူၺ်ႇဢၼ်ႁၢင်ႈၼၼ်ႉ တေလႆႈ ပတ်ႉၽဵဝ်ႈမၼ်း ပေႃးၸိုၼ်ႈသႂ်ၵႂႃႇဝႃႈ ၵူၼ်းတီႈပဵၼ်ရႃႇၵၸရိတ်ႈ မၼ်းၸိူၵ်ႈဢၼ်ႁၢင်ႈလီႁၢင်ႈငၢမ်းၼႃႇ။ ပေႃးပဵၼ်ၼၼ်ၵေႃႈ မၼ်းတေလႆႈသၢၼ်ၶတ်း ဢၼ်ႁၢင်ႈလီႁၢင်ႈငၢမ်းၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ႁဝ်းမႃးႁဵတ်းၵၢၼ်တြႃးယဝ်ႉၼႆ မၼ်းၸင်ႇလီယဵၼ်မႃး မၼ်းၸင်ႇလီယဵၼ်ငႄႈမႃးၼၼ်ႉၼႃႇ မၼ်းၸင်ႇလီၵတ်းယဵၼ်မႃးၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်လၢႆးၵႄႈ ၼင်ႇႁိုဝ်လႄႈ လေႃးၽႁဝ်းၼႆႉ မၼ်းတေယွမ်း တေႃးသႁဝ်းတေယွမ်း မေႃးႁ မႃႇၼ တိတ်ႉထိ ၼႂ်းၵိလေႇသႃႇၼႆႉ ထိုင်ဝႃႈမၼ်းတူၵ်းပုတ်းၶၢတ်ႇလႆႈၼႆၵေႃႈ ႁႂ်ႈမၼ်းပေႃးယွမ်းၽွင်ႈၵေႃႈယင်းလီ လီမၼ်းတေၵိုၼ်းလိူဝ်ၵဝ်ႇ ၼမ်လိူဝ်ၵဝ်ႇ မိူၵ်ႈလိူဝ်ၵဝ်ႇၼၼ်ႉၼႃႇ။ ၽဝလႆႈဝႆႉဝၢင်းၸႂ်ၼၼ်ႉ မၼ်းပဵၼ်ၽွၼ်းလီမၼ်းၼမ်လူး။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းႁဝ်းမႃးႁဵတ်းၵၢၼ်ဝိပသ်သၼႃႇၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၽွၼ်းလီတီႈဢၼ်ႁဝ်းလႆႈမႃးႁဵတ်းၵၢၼ်သႃႇသၼႃႇ ႁဵတ်းၵၢၼ်တၢင်းတိုဝ်းၵမ်တြႃးၼၼ်ႉၵေႃႈ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈလၢႆပိူင် ၽွၼ်းလီမၼ်း ႁဝ်းၶႂ်ႈၵႂႃႇမိူဝ်ႈၶမ်ႈၶိုၼ်းဝၼ်းပူၼ်ႉမႃးၼႆႉ တီႈၽြႃးပဵၼ်ၸဝ်ႈႁေႃးပၼ်ၶုၼ်ႁေႃၶမ်းဢၸႃႇတသၢတ်ႈ ဢၼ်ၵေႃႉပဵၼ်လုၵ်ႈၶုၼ်ႁေႃၶမ်းပိမ်ႇပိသႃႇရၼၼ်ႉ ပေႃးဝႃႈမၼ်းႁေႃးယဝ်ႉၼႆၵေႃႈ ၽွၼ်းလီဢၼ်လႆႈပဵၼ်ၸဝ်ႈယသေႉယႁၢၼ်း ၽွၼ်းလီဢၼ်လႆႈမႃးၶဝ်ႈၵျၢင်ႉတိုဝ်းၵမ်တြႃးၼႆႉၵေႃႈ ဝႃႈၼင်ႇၵဝ်ႇ မၼ်းမီးၽွၼ်းလီသင်ၽွင်ႈ ၼိုင်ႈ မၼ်းမီးၽွၼ်းလီလွင်ႈတၢင်းသိၼ်သီႇလ သိၼ်တႅမ်ႇ သိၼ်ၵၢင် သိၼ်ယႂ်ႇၼႆႉ မီးသၢမ်သိၼ် သိၼ်တႅမ်ႇ သိၼ်ၵၢင် သိၼ်ယႂ်ႇ မီးသိၼ် မီးထမ်းထိင်းတူဝ် ထိင်းသူပ်း ယဝ်ႉၵေႃႈထိင်းၸႂ်ၼၼ်ႉၼႃႇ။ ယဝ်ႉၵေႃႈ ဢၼ်သိၼ်ယႂ်ႇလိူဝ်ပိူၼ်ႈၼၼ်ႉ တေလႆႈရဝၢင်းသတိ လွင်ႈဢၼ်ၵၢၼ်တူင်ႇဝူင်းၵူၼ်းၼၼ်ႉ ၼၼ်ႉၼႃႇ။ လွင်ႈၵၢၼ်ၵူၼ်း လွင်ႈတၢင်း ၵၢၼ်တူင်ႇဝူင်းၵူၼ်းၼၼ်ႉ ထုၵ်ႇလီဝူၼ်ႉ ထုၵ်ႇလီလၢတ်ႈ ထုၵ်ႇလီႁဵတ်းၼႃႇ။ ပေႃးမၼ်းတေၵပ်းၵၢႆႇလူၺ်ႈလွင်ႈၵၢၼ်ၵူၼ်းၼၼ်ႉၼႆႉ ပေႃးႁဵတ်းၵေႃႈၽိတ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် လိူဝ်သေၵၢၼ်တြႃး ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼႆႉ မၼ်းလူဝ်ႇႁဵတ်းၼႆႉ ၵၢၼ်သိၼ်သီႇလ ဢဝ်တင်ႈတႄႇ မၼေႃးသုၸရိတ် ဝၸီႇသုၸရိတ် ၵႃႇယသုၸရိတ် ၼႃႇ။ လိူဝ်သေၼၼ်ႉမႃးၼႆႉ သမ်ႉတေလႆႈလပ်းၼီႇဝရၼ ၼႂ်းလပ်းၼီႇဝရၼ ၽွၼ်းလီၼၼ်ႉ ပေႃးဝႃႈမၼ်းၼင်ႈႁဵတ်းၵၢၼ်တြႃး ၵတ်းယဵၼ်ယဝ်ႉၼႆၸိုင်ၼႆႉ မၼ်းတေထိင်းလႆႈမၢၵ်ႇတႃ ထိင်းလႆႈႁူ ထိင်းလႆႈဢၢႆၼူမ် ထိင်းလႆႈဢရသႃႇ ထိင်းလႆႈလွင်ႈၵၢၼ်တုမ်ႉတိူဝ်ႉ ထိင်းလႆႈလွင်ႈတၢင်းၸႂ် ဢၼ်ၼႆႉပဵၼ်တိုၼ်ႉထၢၼ် ႁဵတ်းႁႂ်ႈၸႂ်ၵတ်းယဵၼ်။ ပေႃးမၼ်းဢဝ်လွင်ႈဢႃႇယုင်ႇ လွင်ႈသဵင် လွင်ႈႁၢင်ႈ လွင်ႈသဵင် လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉၼၼ်ႉ မႃးယႃႉၵဝ်းၼႆၸိုင် ပေႃးပဵၼ်ၽွၼ်းလီ ၶိုၼ်ႈပဵၼ်ထၢပ်ႈပဵၼ်ၸၼ်ႉၼၼ်ႉၼႆႉ ဢၼ်ၼႆႉၵေႃႈ ပိူဝ်ႈၽြႃးပဵၼ်ၸဝ်ႈႁေႃးပၼ် ဢၸႃႇတသၢတ်ႈၼၼ်ႉၵေႃႈ ပိူဝ်ႈမၼ်းမီးသုၼ်ႇလႆႈသုၼ်ႇပဵၼ် တႃႇတေပဵၼ်မၵ်ႉပဵၼ်တြႃးယဝ်ႉၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးပဵၼ် ၵွႆးၵွႆးႁေႃးၶိုၼ်ႈဢဝ်လွႆးလွႆးၼၼ်ႉၼႃႇ။ ဢဝ်တင်းသိၼ်သီႇလ ယဝ်ႉၵေႃႈ လၢႆးမေႃဝႆႉဝၢင်းၸႂ် လွင်ႈဢိၼ်ႇတရေႇႁူၵ်းပိူင်ၼၼ်ႉ မၼ်းႁဵတ်းႁႂ်ႈ ထိင်းႁၢင်ႈ ဢၼ်ႁၢင်ႈၸဝ်ႈၵဝ်ႇမီးၵေႃႈ ပဵင်းပေႃးတီႈဢၼ်ၸဝ်ႈၵဝ်ႇမီး ယႃႇပေၶႂ်ႈလႆႈထႅင်ႈၼၼ်ႉၼႃႇ။ သဵင်တီႈၸႂ်ၸဝ်ႈၵဝ်ႇလႆႈယိၼ်းယူႇသေႇသေႇၼၼ်ႉၵေႃႈ ပေႃးမၼ်းပေႃးၸႂ်ၵေႃႈ ယႃႇပေၶိုင်ပွင်ၵၢၼ်ၶႂ်ႈမၼ်းၶႅမ်ႉလိူဝ်ၼႆႉ လီလိူဝ်ၼႆႉထႅင်ႈ။ မီးၵႃႈၵေႃႈယူႇၵႃႈၼၼ်ႉ ႁၼ်ၵႃႈၵေႃႈယူႇၵႃႈၼၼ်ႉ ထွမ်ႇလႆႈၵႃႈၵေႃႈထွမ်ႇၵႃႈၼၼ်ႉ ၼူမ်လႆႈၵႃႈၵေႃႈၼူမ်ၵႃႈၼၼ်ႉ ၵိၼ်လႆႈၵႃႈၵေႃႈမီးတီႈဢၼ်တူဝ်ၸဝ်ႈၵဝ်ႇ ပဵင်းပေႃးၸႂ်လႄႈ ဢၼ်မီးယူႇၼၼ်ႉ ဢၼ်လႂ်မီး ယႃႇပေႁႃၼၼ်ႉၼႃႇ ပေႃးမၼ်းတေႁဵတ်းႁႂ်ႈပဵၼ်တုၵ်ႉၶ။ တႃႁဝ်းယၢမ်ႈလူယၢမ်ႈႁၼ်ယၢမ်ႈတူၺ်းၵေႃႈပေႃး ၵႃႈၼၼ်ႉၵေႃႈၼႆႉ ယႃႇပေၵႂႃႇတူၺ်းဢၼ်မၼ်း ႁဵတ်းႁႂ်ႈၵိူတ်ႇၵိလေႇသႃႇ ႁဵတ်းႁႂ်ႈႁဝ်းပဵၼ်လွင်ႈတၢင်းတုၵ်ႉၶထႅင်ႈ။ သဵင်တီႈဢၼ်လႆႈယိၼ်းယူႇၼႆႉသင် ဢၢႆၼူမ်တီႈဢၼ်လႆႈႁွမ်ယူႇၼၼ်ႉၼႆႉသင် မီးဢၼ်လႂ်ၵေႃႈၸႂ်ႉဢၼ်ၼၼ်ႉၵႂႃႇ မီးဢၼ်လႂ်ၵေႃႈၵိၼ်ဢၼ်ၼၼ်ႉၵႂႃႇ မီးသိူဝ်ႈၽႃႈၶူဝ်းၼုင်ႈၶူဝ်းဝႆမဵဝ်းႁိုဝ်ၼႆၵေႃႈ ၼုင်ႈမဵဝ်းၼၼ်ႉၵႂႃႇ ပေႃးပဵၼ်မဵဝ်းၶုၼ်ၼႆၵေႃႈ ၼုင်ႈၶူဝ်းၶုၼ်ၼၼ်ႉၼႃႇ။ ပဵင်းပေႃးၸႂ်တီႈဢၼ်ၸဝ်ႈၵဝ်ႇမီးယဝ်ႉၵေႃႈ ယႃႇပေၶိုင်ပွင်ၵၢၼ် ႁႂ်ႈမၼ်းၶႅမ်ႉလႅပ်ႈ ႁႂ်ႈမၼ်းမျၢတ်ႈလွၼ်ႉတွၼ်းၵႄးလိူဝ်ၼႆႉထႅင်ႈၼႆႉ တီႈၸႂ်ဢၼ်ၸဝ်ႈၵဝ်ႇလႆႈႁပ်ႉႁူႉဝႆႉယဝ်ႉၼၼ်ႉၼႆႉၵေႃႈ ႁႂ်ႈပဵင်းပေႃးၵႃႈၼၼ်ႉၼႃႇ ယႃႇပေၶႂ်ႈမီးၵႂၢမ်းယၢၵ်ႇၶႂ်ႈပဵၼ်။ တႃႇတေလပ်းလႆႈၽွၼ်းလီ ဢၼ်လႆႈပဵၼ်ၸဝ်ႈယသေႉယႁၢၼ်းၼႆႉ ဢၼ်ၼႆႉမၼ်းလပ်းလႆႈ ပေႃးမၼ်းလပ်းလႆႈၼႆႉ မၼ်းတေမေႃလႆႈၸၢၼ်ႇ ၼႂ်းပထမၸၢၼ်ႇ တုတိယၸၢၼ်ႇ ၸတုတ်ႉထၸၢၼ်ႇ ပထမ တုတိယ တတိယ ၸတုတ်ႉထၸၢၼ်ႇ မၼ်းတေလႆႈၸၢၼ်ႇ ပေႃးလႆႈၸၢၼ်ႇၼႆႉ ပွင်ႇဝႃႈၵတ်းယဵၼ် မၼ်းလပ်းၼီႇဝရၼလႆႈ။ လိူဝ်သေၼၼ်ႉမႃးၼႆႉ မၼ်းသမ်ႉၸၢင်ႈလႆႈဢၽိၺ်ႇၺၢၼ်ႇ မၼေႃးယိတ်ႉထိလႄႈသင် မၼေႃးယိတ်ႉထိလႄႈသင် မၼေႃးယိတ်ႉထိဢၼ်ဝႃႈၼၼ်ႉ မၼ်းႁူႉႁၼ်ထိုင် မိူၼ်ၼင်ႇၸႂ်မၼ်းၼႆႉၼၼ်ႉ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၶႂ်ႈၽၢၼ်ႁဵတ်းသင်ၼႆၵေႃႈလႆႈ ၵူႈၸိူဝ်ႉၵူႈလွင်ႈ။ ၸိူင်ႉၼႆ လႆႈဢိတ်ႉထိပတိၺၢၼ်ႇၼႆႉ မေႃဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ် လမ်လိၼ် ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈလႆႈ၊ ၽၢၼ်ႇႁဵတ်းဢၼ်ယႂ်ႇဢၼ်သုင် မိူၼ်ၼင်ႇၵၢင်ၸႂ်ၸဝ်ႈၵဝ်ႇ ၶႂ်ႈပဵၼ်ၸိူင်ႉၵေႃႈပဵၼ်လႆႈ။ လိူဝ်သေၼၼ်ႉမႃး ၺၢၼ်ႇတိပ်ႉပၸၵ်ႉၶုၺၢၼ်ႇ သေႃးတၺၢၼ်ႇ ယူႇၸိူင်ႉၼႆၼႆႉၵေႃႈ ဢၼ်ၼၼ်ႉၵေႃႈ ႁူႉလႆႈတႃတိပ်ႉ ႁူတိပ်ႉ ၼႃႇ တႃတိပ်ႉ လႄႈသင် လိူဝ်သေၼၼ်ႉမႃးၼႆႉႁမ်ႉ လွင်ႈတၢင်းပုပ်ႉပေႇ ၼႃႇ လွင်ႈတၢင်းဢတိတ်ႉၵႃႇလ ပူၼ်ႉမႃး တူဝ်ၸဝ်ႈၵဝ်ႇၼၼ်ႉ သမ်ႉလႆႈပဵၼ်သင်မႃး ၵိူတ်ႇတီႈလႂ်မႃး သမ်ႉမႃးပဵၼ်သင် လႆႈပဵၼ်ၽဝၸၢတ်ႈပၢၼ်လႂ် လႆႈၵိူတ်ႇဝၢၼ်ႈလႂ်မိူင်းလႂ် ဢၼ်ၼႆႉၵေႃႈ တေလႆႈမႃးၼႆႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ပဵၼ်ဢႃႇသဝၵ်ႉၶၺၢၼ်ႇ ႁဵတ်းႁႂ်ႈၵိလေႇသႃႇၼၼ်ႉ မူတ်းသုတ်းသဵင်ႈၵဵင်ႈႁၢႆၵႂႃႇ ပိၵ်ႉဢပႄႇသီႇၽုမ်ႇမိလႆႈၼႆႉ။ ၽွၼ်းလီဢၼ်တေလႆႈပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ ပဵၼ်ၸိူင်ႉၼႆၼႆႉ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၶုၼ်ႁေႃၶမ်းဢၸႃႇတသၢတ်ႈၼႆႉၵေႃႈ ပဵၼ်ဢၼ်ၵတ်းယဵၼ်ၵႂႃႇ ဢၼ်တီႈမၼ်းၸႂ်ႁွၼ်ႉၸႂ်မႆႈ တီႈဢၼ်မၼ်းၸၢင်ႈလပ်းၸၢင်ႈၼွၼ်းမႃး ပဵၼ်ၶၢဝ်းယၢမ်းဢၢၼ်ႇႁူဝ်လၢႆပီမၼ်းၼၼ်ႉ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈဝႆႈသႃထိုင်ပုတ်ႉထၶမ်းၽြႃးပဵၼ်ၸဝ်ႈဝႆႉလႄႈ ထိုဝ်သရၼၵုင်ႇ တေႃႇသိုပ်ႇၼႆႉၵႂႃႇၼႆႉ ၶႅၼ်းတေႃႈၽြႃးပဵၼ်ၸဝ်ႈႁဝ်း တွင်းၶႃႈတၵႃႇဝႆႉဝႃႈ ၶႃႈယုမ်ႇယမ်ၼိူဝ်ၽြႃးပဵၼ်ၸဝ်ႈ၊ ၶႃႈယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းၽြႃးပဵၼ်ၸဝ်ႈ၊ ၶႃႈယုမ်ႇယမ်ၼိူဝ် သင်ႇၶႃႇၶဝ်ၸဝ်ႈတင်းမူတ်း ယုမ်ႇယမ်ဝႃႈ ၶႃႈၼႆႉပဵၼ်တၵႃႇၵေႃႉၼိုင်ႈၼႆႉ ပွင်ႇဝႃႈ ၶဝ်ႈမႃးၼႂ်းပုတ်ႉထသႃႇသၼႃႇၼႃႇ။ ပွင်ႇဝႃႈၸိူင်ႉၼၼ်ၼေႃႈ။ ၵမ်းၼႆႉ လိူဝ်သေၼၼ်ႉမႃးၼႆႉ ၽွၼ်းလီ ဢၸႃႇတသၢတ်ႈၼႆႉ မၼ်းႁဵတ်းႁႂ်ႈၵတ်းယဵၼ်ၵႂႃႇ။ ဢပျဵတ်ႈတၢင်းၽိတ်း တီႈမၼ်းလႆႈႁဵတ်းဝႆႉၼၼ်ႉၼႆႉၵေႃႈ မၼ်းသမ်ႉၶိုၼ်းၼွမ်း ဝႃႈၵၢဝ်ႇထိုင်ၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၶႃႈၼႆႉ ဢမ်ႇႁူႉ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵွပ်ႈပိူဝ်ႈပိင်ႇၺႃႇ ဢမ်ႇမေႃထတ်းသၢင်ၼႆလႄႈ ၵွပ်ႈပိူဝ်ႈၼၼ်လႄႈ ၶႃႈလႆႈဢဝ်ဢူႈၶႃႈတၢႆပႅတ်ႈဝႃႈ။ ၵွပ်ႈပိူဝ်ႈဢူႈၶႃႈၼႆႉ မၼ်းပဵၼ်ပုၵ်ႉၵူဝ်ႇ တီႈဢၼ်ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇ ဢမ်ႇမီးႁိူင်ႈၵိူင်းယဝ်ႉ ပဵၼ်ပုၵ်ႉၵူဝ်ႇဢၼ်ထွတ်ႈမျၢတ်ႈၼႆႉ ၶႃႈလႆႈႁဵတ်းၽိတ်းတိူဝ်ႉလႄႈ ဢဝ်ပေႃႈၶႃႈတၢႆပႅတ်ႈယဝ်ႉၼႆ။ ၵွပ်ႈပိူဝ်ႈၼၼ် ၶႅၼ်းတေႃႈၽြႃးပဵၼ်ၸဝ်ႈၼၼ်ႉ တၢင်တူဝ်လႄႈ ပၼ်ၶႂၢင်ႉ ဢပျဵတ်ႈတၢင်းၽိတ်း တီႈလႆႈႁဵတ်းဝႆႉၼၼ်ႉ ၶႅၼ်းတေႃႈၽြႃးပဵၼ်ၸဝ်ႈႁဝ်း ပူတ်းပွႆႇပၼ်ၶႃႈၵမ်းၼႆ။ မၼ်းသမ်ႉၶိုၼ်းယွမ်းၼွမ်းၶိုၼ်းၼႂ်းၽြႃးပဵၼ်ၸဝ်ႈ။ တီႈတႄႉမၼ်းၵေႃႈမီးသုၼ်ႇဢၼ်ၶႃႈၽြႃးပဵၼ်ၸဝ်ႈ ဢၢင်ႈတီႈၶႃႈၽြႃးပဵၼ်ၸဝ်ႈၵေႃႈမီးၼင်ႇၵဝ်ႇဢႃႈ။ ၵူၺ်းၵႃႈၽြႃးပဵၼ်ၸဝ်ႈၵေႃႈဢမ်ႇဝႆႉ ဢီႈသင်တေႃႇမၼ်းၼႃႇ ႁၵ်ႉမၼ်းမိူၼ်ၼင်ႇႁၵ်ႉလုၵ်ႈၼင်ႇၵဝ်ႇဢႃႈ။ ဝႆႉၸႂ်ၸိူင်ႉၼၼ်ၼႆလႄႈ ၽြႃးပဵၼ်ၸဝ်ႈၵေႃႈႁွပ်ႈၼမ်းဢဝ် ၵေႃႈဢဝ် တွၼ်ႈၼၼ်ႉမႃး ဢၸႃႇတသၢတ်ႈၵေႃႈ လႆႈၵတ်းယဵၼ်သိူဝ်းသႃႇ ၵွပ်ႈပိူဝ်ႈပိုင်ႈဢိင်လိူဝ်သေၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈမီးမဵတ်ႉတႃႇၵရုၼႃႇဢၼ်ယႂ်ႇယဝ်ႉၵေႃႈ လႆႈ ၵွပ်ႈပိူဝ်ႈတၢင်းၸဝ်ႈၵဝ်ႇ မၢင်မဵဝ်းမၼ်းဢမ်ႇၸၢင်ႈလၢတ်ႈၼႃႇ၊ သမ်ႉတေမႃးလၢတ်ႈ ပိူၼ်ႈတေထွမ်ႇႁိုဝ်ဢမ်ႇထွမ်ႇႁူႉၼႃႇ။ တၢင်းၽိတ်းၸဝ်ႈၵဝ်ႇၼႆႉ မၼ်းဢမ်ႇမဵဝ်းလူဝ်ႇလၢတ်ႈလူး။ မၼ်းသမ်ႉလႆႈမႃးလၢတ်ႈၼႆ ပျႃးၼႄ ၽြႃးပဵၼ်ၸဝ်ႈဢေႃႈၵေႃႈ ၽြႃးပဵၼ်ၸဝ်ႈၵေႃႈ သမ်ႉယွမ်းတႃႇတေထွမ်ႇမၼ်းၼၼ်ႉလႄႈ ၸီႉၼႄသဵၼ်ႈတၢင်းမၼ်းၼင်ႇလႄႈ ၸႂ်တေၵတ်းယဵၼ်ၵႂႃႇၼၼ်ႉၼႆၵေႃႈ ႁဵတ်းႁႂ်ႈဢၸႃႇတသၢတ်ႈၼၼ်ႉၵေႃႈ ပဵၼ်တီႈဢၼ်ၵတ်းယဵၼ်သိူဝ်းသႃႇၵႂႃႇ။ ႁဵတ်းလႆႈ ပွင်သၢင်ႈလႆႈမီးၺၢၼ်ႇပိင်ႇၺႃႇတၢင်းႁူႉ ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇ ရတၼႃႇၵႅဝ်ႈမျၢတ်ႈသၢမ်ပိူင် မၼ်းၵေႃႈပဵၼ်ၽွၼ်းလီဝႆႉသေၼၼ်ႉမႃးၼႆႉၵေႃႈ ပဵၼ်ၽွၼ်းလီတႃႇမၼ်း ၵူၼ်းဝၢၼ်ႈၵူၼ်းမိူင်းၵေႃႈ ၵတ်းယဵၼ်ၵႂႃႇ ပုၼ်ႈတႃႇမၼ်း။ လိူဝ်သေၼၼ်ႉ သႃႇသၼႃႇၽြႃးပဵၼ်ၸဝ်ႈၵေႃႈ သမ်ႉလႆႈႁိူဝ်ႈႁိူင်းပိူင်းသႂ်ၵႂႃႇထႅင်ႈ ၵွပ်ႈပိူဝ်ႈၶုၼ်မိူင်း မိူင်းလႂ်ၼႆႉၵေႃႈ ပိူၼ်ႈပဵၼ်ဢၼ်ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇ ၵူႈဝၢၼ်ႈၵူႈမိူင်းၼႃႇ။ ဝၢႆးသေၼၼ်ႉမႃး ဢၸႃႇတသၢတ်ႈၵေႃႈ သမ်ႉၶဝ်ႈၶိုၼ်းၼႂ်းသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ယူႇလႆႈၼႂ်းသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၵေႃႈ ႁိူဝ်ႈႁိူင်းတႄႉတႄႉၼၼ်ႉၼႃႇ မိူဝ်ႈၵၢပ်ႈပုၼ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်းယူႇၼၼ်ႉ။ ၵွပ်ႈပိူဝ်ႈလွင်ႈတၢင်းဢၼ်ၼႆႉ ႁဝ်းဝႃႈ မၼ်းၶိုၼ်းသိုပ်ႇၶိုၼ်း မိူဝ်ႈၶမ်ႈၶိုၼ်းမိူဝ်ႈဝႃးၼၼ်ႉၼႃႇၼေႃႈ၊ မိူဝ်ႈၶမ်ႈၶိုၼ်းမိူဝ်ႈဝႃးၼႆႉ မၼ်းပႆႇသုတ်းပႆႇသဵင်ႈလႄႈ ၶၢဝ်းယၢမ်းမၼ်းၵေႃႈ သမ်ႉပေႃးမီးယဝ်ႉၼႆလႄႈ ၵွပ်ႈပိူဝ်ႈၼၼ်ၼႆ ၶၢဝ်းယၢမ်းဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ တေလႆႈဝႃႈ ဢၼ်တၢင်းလင်ပူၼ်ႉမႃးသဵင်ႈသဵင်ႈတႄႉၵေႃႈ ပွင်ႇဝႃႈ ဢၼ်ၼႆႉ ပုၼ်ႈတႃႇႁေႃးပၼ် ဢၸႃႇတသၢတ်ႈ ႁႂ်ႈပွင်ႇၸႅင်ႈလႅင်းၸႂ်ၵူၺ်း။ ၵွပ်ႈပိူဝ်ႈ ဢၸႃႇတသၢတ်ႈၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ် တႃႇတေလႆႈမၵ်ႉတြႃး ၽူဝ်ႇတြႃးယဝ်ႉလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးပဵၼ်ထၢပ်ႈပဵၼ်ထၢပ်ႈၶိုၼ်ႈၵႂႃႇ ဢဝ်တင်ႈတႄႇ တႃႇၼ သီႇလ တင်ႈတႄႇ သမထ ႁွတ်ႈၸွတ်ႇထိုင်တီႈ ဝိပသ်သၼႃႇ။ ပေႃးဝႃႈ ထုၵ်ႇတီႈမီးသုၼ်ႇလႆႈသုၼ်ႇပဵၼ်ၼၼ်ႉၼႆၵေႃႈ ႁေႃးဝိပသ်သၼႃႇၵမ်းလဵဝ်၊ ႁေႃးလွင်ႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၵေႃႈ မၼ်းတေတူၵ်းပဵၼ် သေႃးတႃႇပၢၼ်ႇၵႂႃႇၵမ်းလဵဝ်။ ၵွပ်ႈပိူဝ်ႈ မၼ်းပဵၼ်လႆႈၸိူင်ႉၼၼ်ၼႆလႄႈ ၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးၵႂႃႇ ၵွႆးၵွႆးၶိုၼ်ႈႁႃလွႆးလွႆးၼၼ်ႉၼႃႇ။ မိူၼ်ၼင်ႇႁဝ်းႁႃး တီႈလႆႈမႃးၵျၢင်ႉတိုဝ်းၵမ်တြႃး ၼႂ်းၺၢၼ်ႇ သပ်ႉပၺၢၼ်ႇ တင်းမူတ်းတင်းသဵင်ႈၼႆႉ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ပဵၼ်ၺၢၼ်ႇဝိပသ်သၼႃႇ။ ၺၢၼ်ႇၼႂ်းလူၵ်ႈၵမ်ႇၽႃႇၼႆႉ မၼ်းမၢၵ်ႈမီးလီပဵၼ်၊ မၼ်းႁဵတ်းႁႂ်ႈႁဝ်းမီးတၢင်းႁူႉတၢင်းမေႃ၊ ႁဵတ်းႁႂ်ႈႁဝ်း ႁဵတ်းႁႃႁႃငၢႆႈမိူၼ်ပိူၼ်ႈသေတႃႉၼႆၵေႃႈ မၼ်းႁဵတ်းႁႂ်ႈဢွၼ်ႁဝ်းၵတ်းယဵၼ်လႆႈဝႃႈ။ ၺၢၼ်ႇဝိပသ်သၼႃႇၺၢၼ်ႇၼႆႉ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႄႈ တုၵ်ႉၶသင်ၼႃႇ၊ တုၵ်ႉၶလွင်ႈဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆ၊ တုၵ်ႉၶလႄႈ ဢၼ်ႁဝ်းလႆႈမႃးဝႅၵ်ႇၶၼ်ႇထႃႇႁႃႈပိူင် ၵွင်ၼၵ်းလူင်ၼၼ်ႉ ႁဝ်းလႆႈပွတ်ႈလုၵ်ႈလုမ်းလႃး ထုၵ်ႇသီသူၺ်ပၼ်မၼ်းယူႇၵူႈဝၼ်း ၼႆႉပဵၼ်ၵွင်တုၵ်ႉၶလူင်ဝႃႈ။ ပေႃးႁၼ်သၽႃႇဝပိူင်တႄႉ ဝိပသ်သၼႃႇၺၢၼ်ႇ ယႅၵ်ႉတူၺ်းၶၼ်ႇထႃႇ သီႇႁူဝ်တေႃႇပၢႆတိၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁူႉႁၼ်သၽႃႇဝ တီႈဢၼ်မၼ်းဢမ်ႇမၼ်ႈမၼ်ႈၵိုမ်း မၼ်းပဵၼ်ၵွင်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၼႆႉ ပေႃးဢဝ်ပိုၼ်ႉထၢၼ် တင်ႈတႄႇငဝ်ႈ ႁွတ်ႈထိုင်ပၢႆၼၼ်ႉၼႆၵေႃႈ ပေႃးမႃးဝူၼ်ႉထတ်းသၢင်တူၺ်း တူဝ်ႁဝ်းၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ၸိုင် ႁႂ်ႈမၼ်းၼုမ်ႇဝႆႉယူႇသေႇသေႇ မိူၼ်ၼင်ႇ ဢႃႇယု 14 15 မိူၼ်ၼင်ႇလဝ်းဝႆႉယူႇ ၵူႈၸိူဝ်ႉၵူႈလွင်ႈ။ ပေႃးပဵၼ်ၵူၼ်းၸၢႆး ႁႂ်ႈလဝ်းဝႆႉ ႁၢင်ႈလီဝႆႉၵူႈၶိင်ႇ၊ ပေႃးပဵၼ်ၼၢင်းယိင်းၼႆၵေႃႈ ႁႂ်ႈႁၢင်ႈလီဝႆႉသေႇသေႇ။ ယႃႇပေမၼ်းမီးပီးပူၼ်ႉ ယွမ်ပူၼ်ႉ၊ ယႃႇပေမၼ်းမီးၶၢဝ်ပူၼ်ႉ လမ်ပူၼ်ႉ၊ ယႃႇပေမၼ်းသုင်ပူၼ်ႉ ဢႅၵ်ႇပူၼ်ႉ၊ ႁႂ်ႈမၼ်းယူႇပေႃးလီပေႃးလီ ႁႂ်ႈႁၢင်ႈလီ ႁၢင်ႈလဝ်း ႁၢင်ႈငၢမ်း မိူၼ်ၵၼ်သဵင်ႈသဵင်ႈ။ ဢၼ်လႂ်ၵေႃႈ ႁႂ်ႈမိူၼ်ၸႂ် ၵူႈၸိူဝ်ႉၵူႈလွင်ႈ၊ ႁႂ်ႈမၼ်းပေႃးလႆႈၵတ်းၵတ်းယဵၼ်ယဵၼ် ၵႂႃႇၵူႈတီႈၵူႈတၢင်း ၵူႈၽၢႆႇၵူႈပၢႆးၼႆႉ မၼ်းပဵၼ်လႆႈ။ မၼ်းပဵၼ်လႆႈလူး ၵူၼ်းႁဝ်း မၼ်းပဵၼ်လႆႈၼႆ မၼ်းၵေႃႈလိူၵ်ႈၵိူတ်ႇတီႈဢၼ်လီဢႃႈ မၼ်းပဵၼ်လႆႈဢႃႈ။ မၼ်းမႃးၸွမ်းၵၢမ်ႇ ၵၢမ်ႇဢွၼ်မႃးၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းတေၵႂႃႇၼႄးၵၢမ်ႇ ႁဝ်းသမ်ႉၶတ်းၸႂ် မီးဝႆႉလွင်ႈတၢင်းဝီႇရိယ မီးလွင်ႈတၢင်းၺၢၼ်ႇပိင်ႇၺႃႇ သမ်ႉမုင်ႈမွင်းၵၢမ်ႇႁဝ်းလႄႈ ဢၼ်ႁဝ်းယင်းတိုၵ်ႉမီးဝႃႇမီးႁႅင်း တိုၵ်ႉမီးႁူလီတႃလီယူႇ ႁဝ်းသမ်ႉၶတ်းၸႂ်ႁဵတ်းၵၢၼ် ဢၼ်လႂ်သေၵေႃႈယဝ်ႉယဝ်ႉ ၵၢၼ်ပၢႆးမၢၵ်ႈမီးလႄႈသင် ၵၢၼ်ပၢႆးႁဵၼ်းပၢႆးႁူႉလႄႈသင် ၵၢၼ်ပၢႆးတႃႇတေဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉလႄႈသင်ၼႆႉ ႁဝ်းသမ်ႉပဵၼ်ၵူၼ်းမီးသုၼ်ႇလႆႈသုၼ်ႇပဵၼ် မိူၼ်ၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈႁေႃးဝႆႉၼႃႇ။ ၵၢၼ်ၸဝ်ႈသင်ႇၶႃႇရႁၢၼ်းၼႆႉ မၼ်းပဵၼ်ပုၼ်ႈတႃႇ ပေႃးဝႃႈတႄႉ မၼ်းမီးသွင်ပိူင်ၼႆႉ ပေႃးဢဝ်ယေႃႈတႄႉတႄႉ ပရိယတ်ႉလႄႈပတိပတ်ႉၼၼ်ႉၼႃႇ။ ၼႂ်းၵၢၼ်ၸဝ်ႈသင်ႇၶႃႇရႁၢၼ်း ပရိယတ်ႉလႄႈပတိပတ်ႉ ၶၼ်ႇထထုရလႄႈ ဝိပသ်သၼႃႇထုရ တေလႆႈႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ ၽြႃးပဵၼ်ၸဝ်ႈၼၼ်ႉၼႃႇ ပေႃးယင်းတိုၵ်ႉၼုမ်ႇတိုၵ်ႉၵမ်ယူႇ။ ၵူၺ်းဝႃႈ ပေႃးၼုမ်ႇၵမ်ဢဝ် 30 20 ပၢႆ 30 လိူဝ်လိူဝ်မႃးယဝ်ႉၼႆၵေႃႈ တေလႆႈႁဵၼ်းဢဝ်ဝိပသ်သၼႃႇထုရ ႁဵၼ်းဢဝ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ၵွပ်ႈပိူဝ်ႈယိူင်းၸူး ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၶႂ်ႈဢွၼ်ႁႂ်ႈဝေႇၼေႇယသတ်ႉတဝႃႇၼႆႉ ဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဢေႃးၶလူင်သီႇမႄႈ ပဝ်ႉမၢႆဢၼ်သုင်သုတ်း ယိူင်းဢၢၼ်းဢၼ်သုင်သုတ်းၼၼ်ႉ ပဵၼ်ၼိပ်ႉပၢၼ်ႇ။ ႁဝ်းထွမ်ႇတူၺ်းဢႃႈ တၢင်းလႂ်ပေႃးမၼ်းယဝ်ႉၼိပ်ႉပၢၼ်ႇၵေႃႈ မၼ်းယဝ်ႉလူး။ ယွၼ်းသိၼ်ယွၼ်းပွၼ်းၵေႃႈ ၵမ်းလိုၼ်းသုတ်းၵေႃႈ ပဵၼ်ၼိပ်ႉပၢၼ်ႇၼႃႇ။ ၵၼ်ႇတေႃး ၵမ်းလိုၼ်းသုတ်းမႃးၵေႃႈ သမ်ႉယွၼ်းၼိပ်ႉပၢၼ်ႇၼင်ႇၵဝ်ႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၸဝ်ႈသင်ႇၶႃႇရႁၢၼ်းၶဝ် ၸဝ်ႈသြႃႇၸဝ်ႈၸၢင်းၶဝ်ၵေႃႈ သမ်ႉပၼ်ၼိပ်ႉပၢၼ်ႇၼင်ႇၵဝ်ႇ။ ဢၼ်လႂ်ၵေႃႈ ယဝ်ႉတီႈၼိပ်ႉပၢၼ်ႇၼႃႇ၊ ပေႃးဢမ်ႇမီးၼိပ်ႉပၢၼ်ႇၵေႃႈ ဢမ်ႇပႆႇယဝ်ႉတိူဝ်ႉလူး။ ၵွပ်ႈပိူဝ်ႈၼၼ် ဢၼ်ႁဝ်းယွၼ်းယူႇၵူႈၶိင်ႇၵူႈၶၢဝ်းယၢမ်း ယွၼ်းယူႇၵူႈဝၼ်းဝၼ်းၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ယွၼ်းဢဝ်လၢႆလၢႆတႄႉ ဢမ်ႇလႆႈ၊ တေလႆႈႁဵတ်းဢဝ်ၼၼ်ႉ တေလႆႈႁဵတ်းၸိူင်ႉလႂ်ၵႂႃႇလႆႈၼႆ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ဢႃႈ။ ပိင်ႇၺႃႇ သီႇလ သမႃႇထိ သမ္မႃႇတိတ်ႉထိ သမ္မႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ သမ္မႃႇဝႃႇၸႃႇ သမ္မႃႇၵမ်ႇမၼ်ႇတ သမ္မႃႇဢႃႇၸီႇဝ တၢင်းလၢတ်ႈမၢၼ်ႇမႅၼ်ႈ ၵၢၼ်ႁဵတ်းမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ သမ္မႃႇဝႃႇယႃႇမ သမ္မႃႇသတိ သမ္မႃႇသမႃႇထိ တၢင်းၶတ်းၸႂ်မၢၼ်ႇမႅၼ်ႈ တၢင်းတိုၼ်ႇႁူႉတူဝ်မၢၼ်ႇမႅၼ်ႈ တၢင်းဢၼ်တင်ႈတူဝ်တင်ႈၸႂ် ၸႂ်ၼိမ်တူဝ်ၼိမ်ၼၼ်ႉ ႁႂ်ႈမၢၼ်ႇမႅၼ်ႈၼႆႉ ၼႂ်းသဵၼ်ႈတၢင်းသၢႆၵၢင်ၼႆႉ တေလႆႈဢဝ်ပိင်ႇၺႃႇ သီႇလ သမႃႇထိ ဢွၼ်ႁဵတ်းၵႂႃႇ။ ပိင်ႇၺႃႇပဵၼ်သင်လႃႇ သမ္မႃႇတိတ်ႉထိ သမ္မႃႇသင်ႇၵပ်ႉပ သမ္မႃႇတိတ်ႉထိ ဢၼ်ၼၼ်ႉမၢၼ်ႇမႅၼ်ႈၸိုဝ်ႈၸႂ်ႈ သမ္မႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ ဢၼ်မႃးတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဝူၼ်ႉၸိုဝ်ႈၵေႃႈ ဢမ်ႇၸႂ်ႈၶွင်ႁဝ်းတႄႉလူးၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈတေလႆႈပဵၼ် ဢမ်ႇၶႂ်ႈတၢႆၵေႃႈတေလႆႈတၢႆ မီးႁူၵွႆႈၵွႆႈၼူၵ်ႇ မီးတႃၵွႆႈၵွႆႈမူဝ်း မီးၼိူဝ်ႉၼင်ၵွႆႈၵွႆႈႁဵဝ်ႇ မီးလုၵ်ႇ မီးၶဵဝ်ႈၵွႆႈၵွႆႈဝၢင်ႈမႃးၼႆႉ ဢၼ်ႁဝ်းယၢမ်ႈလုၵ်ႉဝႆးလုၵ်ႉၽႆးၼၼ်ႉၵေႃႈ ၵွႆႈၵွႆႈၶၢင်းမႃး လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး ၵမ်းၼႆႉ ဢၼ်ၼႆႉမၼ်းၼႄၽၢင်ႁၢင်ႈဝႃႈ မၼ်းမၼ်ႈၵိုမ်းယဝ်ႉ မၼ်းၵိုမ်းၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းယဝ်ႉ မၼ်းတေၵွႆတေၵူၼ်ႇတေလူႉတေပင်းမိူဝ်ႈလႂ်ၼၼ်ႉၵူၺ်းဢႃႈ။ ႁဝ်းမႃးဝူၼ်ႉထတ်းသၢင်တူၺ်း ဢဝ်တႃၼိူဝ်ႉတူၺ်းလႄႈသင် ဢဝ်တႃၼႂ်းတူၺ်းလႄႈသင် ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ သင်ဝႃႈမၼ်းပဵၼ်ၶႃႁဝ်း ဢႅဝ်ႁဝ်း တူဝ်ႁဝ်းတႄႉၼႆ ႁဝ်းလူဝ်ႇသင်ႇမၼ်းၼႆ ယႃႇပေၵူၼ်ႈ ယႃႇပေၶိုၼ်ႈ ယႃႇပေမွႆႈ ယႃႇပေၵႅၼ်ႇလႄႈ ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းတႄႉၼႃႇ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ။ ပေႃးမၼ်းပဵၼ်တူဝ်ႁဝ်း သမ်ႉပဵၼ်သင်လႃႇ ပဵၼ်ယုၵ်ႉထၢတ်ႈဝႃႈ။ သမ်ႉတေထၢမ်ဝႃႈ ပေႃးဢမ်ႇၸႂ်ႈတူဝ်ၵဝ် သမ်ႉပဵၼ်သင်လႃႇ သမ်ႉတေဢဝ်သင်ပဵၼ်သင်လႃႇ သမ်ႉတေဝႃႈၸိူင်ႉၼၼ်။ မၼ်းပဵၼ်ယုၵ်ႉထၢတ်ႈဝႃႈ။ ယုၵ်ႉထၢတ်ႈၼၼ်ႉပဵၼ်ႁိုဝ်ၼႆ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းဝႃႈ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ႈ မၼ်းသိုပ်ႇပဵၼ်သိုပ်ႇလူႉ ပဵၼ်ႁွင်ႉဝႃႈ သၼ်ႇတတိဝႃႈ ယူႇတီႈၵဝ်ႇတီႈလဵဝ်ဢႃႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ပဵၼ်ၽွၼ်းလႅၵ်ႈလၢႆႈၶၢႆႉၵႂႃႇ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ တေမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မီးပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈပဵၼ်ယုၵ်ႈထၢတ်ႈဝႃႈ။ တူဝ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီး။ ပေႃးဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၼႆ သမ်ႉပဵၼ်သင်လႃႇ၊ ပဵၼ်ၼၢမ်ႇထၢတ်ႈဝႃႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်၊ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇ ဝႆ ၶူမ်း တႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း၊ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၼၵ်း ဝဝ် ဢွၼ်ႇ ၶႅင်ၼၼ်ႉ ပဵၼ်ပထဝီႇထၢတ်ႈ၊ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ပဵၼ်ထၢတ်ႈလိၼ်ၵူၺ်းၼႆ။ ဢၼ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ၊ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ၼႆႉ ပိူၼ်ႈႁွင်ႉပဵၼ်ၼၢမ်ႇထၢတ်ႈဝႃႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်တူင်ႉ ၵဝ်လိူဝ်ဢူၵ်းလိူဝ်ၸႂ် ၵဝ်ၼႆႉ မၼ်းဢမ်ႇမီး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ မၼ်းပဵၼ်ဝေႇတၼႃႇထၢတ်ႈ၊ တုၵ်ႉၶဝေႇတၼႃႇ သုၶဝေႇတၼႃႇ ႁွင်ႉဝေႇတၼႃႇထၢတ်ႈၼၼ်ႉၼႃႇ။ မၼ်းပဵၼ်ထၢတ်ႈၶွင်ဝေႇတၼႃႇ။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်၊ ပဵၼ်ဝေႇတၼႃႇထၢတ်ႈၵူၺ်း၊ မၼ်းပဵၼ်ထၢတ်ႈႁဵတ်းပဵၼ်ၵူၺ်း၊ ပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး ႁဵတ်းပဵၼ်ၵူၺ်းၼႆ။ ၸဵပ်းၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈၸဵပ်း၊ မၼ်းပဵၼ်ဢၼတ်ႉတ။ ဢၼ်မၼ်းမေႃၽႃႈဝၢင်းႁူႉ ထၢတ်ႈတင်းပိုၵ်းတင်းမူတ်းတင်းသဵင်ႈ ႁူႉႁၼ်ပွင်ႇၸႅင်ႈလႅင်းၸႂ်လီလီယူႇၼၼ်ႉ ယွၼ်ႉပိူဝ်ႈမၼ်းႁူႉဝႃႈ မၼ်းဢမ်ႇၸႂ်ႈတူဝ်မၼ်းၸႂ် မၼ်းဢမ်ႇၸႂ်ႈၸဵပ်းမၼ်း ဝႃႈၼၼ်။ မၼ်းပဵၼ်ဢၼတ်ႉတ။ မႃးတီႈတူဝ်ၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ၼႆႉပွင်ႇဝႃႈ ပဵၼ်သင်ၼႆ ပိူၼ်ႈႁွင်ႉဝႃႈ ထၢတ်ႈတြႃးဝႃႈ၊ ႁွင်ႉဝႃႈ ထမ်ႇမထၢတ်ႈ။ ထမ်ႇမထၢတ်ႈၵေႃႈ ပဵၼ်ထမ်ႇမၸေႇတီႇ၊ ၸေႇတီႇထၢတ်ႈၼႃႇ၊ ထၢတ်ႈလိၼ် ၼမ်ႉ လူမ်း ၾႆးၼၼ်ႉၼႃႇ။ မၼ်းပဵၼ်သၽႃႇဝၶွင်ထၢတ်ႈတြႃးဝႃႈ။ ထၢတ်ႈတြႃးၼႆႉ ပွင်ႇဝႃႈႁိုဝ်လႃႇ၊ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ။ ဢၼ်ႁဝ်းယုမ်ႇမႃးပဵၼ်တူဝ်ၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ဢၼ်ႁဝ်းယုမ်ႇယမ်မႃးပဵၼ်ၸႂ်ၼၼ်ႉၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ၊ ဢၼ်ႁဝ်းယုမ်ႇယမ်မႃးပဵၼ်ၸဵပ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ မီးသင်လႃႇ တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈမၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ပေႃးႁဝ်းၵႂႃႇယိပ်းယပ်းၵပ်းမၼ်းဢၼ်လႂ်ၼႆၵေႃႈ တိုၼ်းတေတုၵ်ႉၶမၢၼ်ႇမၢၼ်ႇ၊ ၵွပ်ႈပိူဝ်ႈမၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း ဢၼ်လမ်ႇလွင်ႈမၼ်းတႄႉ ဢၼ်ႁဝ်းၼင်ႈလပ်းတႃႁၢဝ်ၼၼ်ႉ လူဝ်ႇႁၼ်ၸဵပ်းၼၼ်ႉၼႃႇ။ လူဝ်ႇႁူႉၸၵ်းၸဵပ်း လူဝ်ႇႁပ်ႉဢဝ်ၸဵပ်းၼၼ်ႉ ႁၼ်ယူႇ ႁူႉယူႇ ယဝ်ႉၵေႃႈယွမ်းႁပ်ႉ ယဝ်ႉၵေႃႈဝၢင်းပဵၼ်ဢၼတ်ႉတ။ ပေႃးၼင်ႈတြႃးယဝ်ႉၼႆ ႁၼ်ၸဵပ်း ပေႃးႁၼ်ယဝ်ႉၵေႃႈ ဢေႃႈ ႁူႉဝႃႈမၼ်းၸဵပ်းၼႃႇဝႃႈ၊ မၼ်းၸဵပ်းၵေႃႈ တေလႆႈႁပ်ႉၼႃႇ ႁပ်ႉၸဵပ်း၊ ပေႃးႁပ်ႉဢဝ်ၵေႃႈ ဝၢင်းမၼ်းၼႃႇ၊ ဝၢင်းၼၼ်ႉ ဝၢင်းတီႈလႂ်၊ ဝၢင်းႁဵတ်ႇ။ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈမီးၶႃ ၸင်ႇလႆႈမီးၸဵပ်း၊ ၵွပ်ႈပိူဝ်ႈမီးၵူၼ်ႈ ၸင်ႇမီးၸဵပ်း၊ ၵွပ်ႈပိူဝ်ႈႁဝ်းယုမ်ႇဝႃႈ မီးၶႃ မီးႁူဝ် မီးတူဝ် မီးၸႂ်လႄႈ မီးၸဵပ်း။ ပေႃးဢမ်ႇမီးႁူဝ် မီးၶႃ မီးတူဝ် မီးၸႂ်ၵေႃႈ ၸဵပ်းၼၼ်ႉၵေႃႈ ဢမ်ႇမီးၼႆ။ ဢၼ်ၼႆႉ ဝၢင်းႁဵတ်ႇ ဝၢင်းဢၵျွင်းတုၵ်ႉၶ။ ပေႃးဝၢင်းလႆႈၼႆၵေႃႈ မၼ်းၵေႃႈၵႂႃႇလႆႈငၢႆႈငၢႆႈ။ ၸင်ႇဝႃႈ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။